လွင်ႈဢၼ်လၢႆႉသူတ်း ဢလွင်းၵိၼ်ၵူၺ်ႈ ဢမ်ႇၼၼ်ၵေႃႈ ဢလွင်း 18 မၢႆလေႃးၼၼ်ႉၼႆႉ ယူႇတီႈၸဝ်ႈၼႃႈတီႈ ၽူႈမီးၽွၼ်းလႄႈ ၸဝ်ႈၶွင်ၾဵတ်ႉပုၵ်ႉ မေႇတႃႇၶဝ် ဢွၵ်ႇမႃးလၢတ်ႈယဝ်ႉဝႃႈ လွင်ႈတၢင်းမၼ်းပဵၼ်ၸိူင်ႉႁိုဝ် လႄႈ ႁဵတ်းၸိူင်ႉႁိုဝ်လႄႈ ပွႆႇလွတ်ႈ လွင်ႈဢၼ်ပဵၼ်ၶဝ်လၢႆႉသူတ်းသေလႄႈ ပိုတ်ႇၼႄဢလွင်းၵိၼ်ၵူၺ်ႈၶဝ်ၼၼ်ႉၶႃႈၼေႃႈ။ လႄႈ လွင်ႈတၢင်းမၼ်းမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်သေဢမ်ႇၵႃး ပေႃးယဝ်ႉ ၵူၼ်းၵေႃႉဢၼ်ႁူႉႁၼ်ပဵၼ်ၸႂ်လႄႈ လၢႆႉသျႄးၸိူဝ်းၼၼ်ႉ တေၺႃးတၢမ်ႇၸိူင်ႉႁိုဝ်လၢႆလၢႆၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 26 5 လိူၼ် ပီ 2026 ၶႃႈၼေႃႈ။ လႆႈႁၼ်ၶွင်ႉၶၢဝ်ႇ MRG ၼႆ လူင်းဝႆႉၶႃႈၼႃႇ ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၼႆႉ လႄႈ သိုဝ်ႇၶၢဝ်ႇဢၼ်ပဵၼ်တၢင်းၵၢၼ်မၼ်း ၼႂ်းထႆးၵေႃႈ လူင်းဝႆႉတင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇ မိူဝ်ႈၶမ်ႈဝၼ်းထီႉ 23 5 လိူၼ် ပီ 2026 ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၸိူဝ်းဢၼ်ၼွၼ်းလိုၵ်ႉ ၸိူဝ်းဢၼ်လၢႆႉၵႂႃႇလၢႆႉမႃး ၸေးၸိူဝ်းၼၼ်ႉၶႃႈၼေႃႈ တေႁၼ်ၵၼ်ၽႂ်မၼ်းယူႇ။ လႄႈ မၢင်ၵေႃႉၵေႃႈတေႁၼ် မၢင်ၵေႃႉၵေႃႈတေဢမ်ႇႁၼ် ၶႃႈတႄႉၵေႃႈဢမ်ႇတၼ်းႁၼ် ယႃႇမႃးယွၼ်းတူၺ်းတီႈၶႃႈၼႃႇ။ ဢၼ်ၶဝ်လၢႆႉသူတ်းသေလႄႈ ပဵၼ်ဢလွင်း 18 မၢႆလေႃးၼၼ်ႉၶႃႈၼေႃႈ။ ဢၼ်ၼႆႉသမ်ႉၼႆႉ ယွၼ်ႉသင်လႄႈ လႆႈပွႆႇလုတ်ႈဢွၵ်ႇလႃႇ ပေႃးၼႆၸိုင်ၼႆႉ ယူႇတီႈၶွင်ႉၶၢဝ်ႇ MRG ႁၢႆးငၢၼ်းလႆႈဝႃႈ ၸဝ်ႈၶွင်ၾဵတ်ႉပုၵ်ႉၶဝ် ႁၢႆးငၢၼ်းၼၼ်ႉၶႃႈၼေႃႈ။ ႁၢႆးငၢၼ်းဝႃႈ ယွၼ်ႉဝႃႈၼႆႉ ၶဝ်ဢဝ် ဢၼ်ၸိုဝ်ႈႁွင်ႉဝႃႈ ပီႈၼၢႆးၶွၼ်ႇထႅၼ်ႉၼႆႉၶႃႈၼေႃႈ။ ၶဝ်ဢဝ်ဢၼ်ၼႆႉသေလႄႈ ႁဵတ်းၼႃႈတိူဝ်ႈသေလႄႈ AI ၼႆႉ ဢမ်ႇတၼ်းဝူၼ်ႉမႅၼ်ႈ လႄႈ ဢမ်ႇတၼ်းတူၺ်းၶိုတ်းလႄႈ လႆႈပွႆႇၵႂႃႇ ၶၢဝ်းတၢင်းပဵၼ် 5-6 ၸူဝ်ႈမူင်းၼႆႉ ပီႈၼၢႆးၶွၼ်ႇထႅၼ်ႉဢဝ်ၼႃႇ သမ်ႉပဵၼ်သင်လႃႇ ပေႃးၼႆၸိုင်ၼႆႉ ပွင်ႇဝႃႈမၼ်းၶဝ်ႈလၵ်ႉၼႂ်းပိူင်ၾဵတ်ႉပုၵ်ႉၶဝ် မိူၼ်ၸိူင်ႉၼင်ႇဝႃႈ မၼ်းမီးၽေးသင် ပဵၼ်ၵူၼ်းၼင်ႈဢုပ်ႇၵၼ်ၵူၺ်း ပဵၼ်ၵူၼ်း ႁုၼ်ႉႁုၼ်ႉၶူဝ်ၶူဝ်တေႃႇၵၼ်ၵူၺ်းၼႆႉ ၶႂ်ႈဝႃႈတႄႉၵေႃႈ ၶွၼ်ႇထႅၼ်ႉဢၼ်ၼႆႉ မၼ်းဢမ်ႇမီးၽေးသင် ၶႂ်ႈဝႃႈၼႆၶႃႈၵႃႈၼေႃႈ။ ယွၼ်ႉၼၼ် AI ၼႆႉ ဢမ်ႇတၼ်းတူၺ်းမႅၼ်ႈ လႄႈ ဢမ်ႇတၼ်းၾၢင်ႉသတိမႅၼ်ႈ လႄႈ လႆႈပွႆႇၵႂႃႇပဵၼ်ၶၢဝ်းတၢင်း 5-6 ၸူဝ်ႈမူင်းၼႆႉ ၶႃႈဝႃႈၼႆ။ ဢၼ်ၼႆႉၵေႃႈ ၵူၼ်းၼႆႉ မၼ်းႁဵတ်းၶိုင်သၢင်ႈ AI မႃးလႆႈၼၼ်ႉၶႃႈၼေႃႈ။ လႄႈ ႁႂ်ႈ AI လႅတ်းမိူၼ်ၵူၼ်းၼႆ မၢင်တီႈမၢင်မဵဝ်းၵေႃႈ မၼ်းၵေႃႈပႆႇလႅတ်းသႅဝ်းလႆႈ၊ မၢင်တီႈမၢင်တၢင်းၵေႃႈ မၼ်းၵေႃႈလႅတ်းသႅဝ်းၼႃႇလိူဝ်သေၵူၼ်းၼၼ်ႉၶႃႈၼေႃႈ။ ၵမ်းၼႆႉသမ်ႉၼႆႉ ႁဝ်းၶႃႈမႃးလဝ်ႈလၢတ်ႈၵႂႃႇၸွမ်းၵၼ် ၵဵဝ်ႇၵပ်းဝႆႉလွင်ႈဝႃႈ ပေႃးႁူႉႁၼ်ပဵၼ်ၸႂ်လႄႈ လၢႆႉသျႄး သမ်ႉၺႃးတၢမ်ႇၸိူင်ႉႁိုဝ်လႃႇ ပေႃးၼႆၸိုင်ၼႆႉ ယူႇတီႈၸဝ်ႈၼႃႈတီႈထႆးၶဝ် လႆႈဢွၵ်ႇမႃးလၢတ်ႈဢဝ်ၶႃႈၼေႃႈ။ ပေႃးဝႃႈ ႁူႉႁၼ်ပဵၼ်ၸႂ်လႄႈ သျႄးၵဵဝ်ႇၵပ်းလွင်ႈဝီႇတီႇဢူဝ်ႇၸိူဝ်းၼႆႉၸိုင်ၼႆႉ တေလႆႈတၢမ်ႇငိုၼ်းၼႆႉၼႆႉ 100,000 ဝၢတ်ႇ တူၵ်းၶွၵ်ႈထိုင် 5 ပီ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တၢမ်ႇငိုၼ်းလႄႈ တင်းတၢမ်ႇၶွၵ်ႈတင်းသွင်ပိူင်ၼႆၶႃႈၼႃႇ။ ဢၼ်ၼႆႉၵေႃႈ ၽႂ်လႂ်ႁူႉႁၼ်ပဵၼ်ၸႂ်ၵေႃႈ ၸိူဝ်းယူႇၼႂ်းမိူင်းၸိုင်ႈထႆးတႄႉ လႆႈဝႃႈ ယႃႇပေၵႂႃႇလၢႆႉ ယႃႇပေၵႂႃႇသျႄးၼႆၶႃႈၼေႃႈ။ ပေႃးသျႄးၵေႃႈ ၸၢင်ႈၺႃးၵိၼ်ၶၼ်မၼ်းၼႆၶႃႈၼႃႇ။ ဢၼ်ၼႆႉၶႃႈၼႃႇ ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႈၶဝ် ၸိူဝ်းဢၼ်ႁၼ်ၵေႃႈ သင်ဝႃႈတူၺ်းၼႆၵေႃႈ ႁႂ်ႈလႆႈလၵ်ႉတူၺ်းၶႃႈယူႇၼေႃႈ။ ယႃႇပေၵႂႃႇသျႄး ယႃႇပေၵႂႃႇလၢႆႉၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈလၢႆႉၺႃးပၢၵ်ႈၺႃး ၵႂႃႇတူၺ်းၺႃးတႄႉၵေႃႈ ယုမ်ႇတေဢမ်ႇမီးတၢင်းၽိတ်းသင်ၼႃႇၼေႃႈ။ ပေႃးၶႃႈၵႂႃႇတဵၵ်းၺႃးတႄႉၵေႃႈ တေၸၢင်ႈမီးၼၼ်ႉၶႃႈၼႃႇ။ ၵႂႃႇလၢႆႉၵႂႃႇသျႄး ပေႃးၶႃႈလၢႆႉၶိုၼ်ႈလၢႆႉလူင်း ၵႂႃႇပၢၵ်ႈၺႃးတႄႉၵေႃႈ တေဢမ်ႇၺႃးၶႃႈၼေႃႈ။ ပေႃးၼၼ်ၸိုင်ၼႆႉ သင်ဝႃႈၸဝ်ႈၼႃႈတီႈၽူႈမီးၽွၼ်းၶဝ်ဝႃႈ ၶိုၼ်းဝႃႈထႅင်ႈၶႃႈၼေႃႈ။ သင်ဝႃႈၽူႈလႂ်ၽႂ်ႁၼ် ၵဵဝ်ႇၵပ်းလွင်ႈဝီႇတီႇဢူဝ်ႇၸိူဝ်းၼႆႉၸိုင်ၼႆႉ ထူဝ်းၵႂႃႇလႆႈတီႈမၢႆၾူၼ်း 1441 လႆႈၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႈၶဝ် ငိၼ်းၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင် သိုဝ်ႇၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၶူဝ်ၼႆႉလႆႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။